ဢေႃႈၶႃႈ မိူဝ်ႈၼႆႉၵေႃႈ ႁဝ်းၶႃႈမႃးရိူမ်ႈတူၼ်ႈ ႁူပ်ႉထူပ်းၵၼ်တီႈဝတ်ႉထႃႈမႆႉၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈလႆႈမႃးလႄႇဝတ်ႉထႃႈမႆႉၼႆႉၶႃႈ။ တီႈဢွၼ်ဢူၺ်းၵေႃႉၶဝ် မႃးလႄႇမႃးတူၺ်းတီႈဝတ်ႉထႃႈမႆႉၼႆႉၶႃႈၼေႃႈ။ တီႈၼႆႈၼႆႉၼႆႉၶႃႈၼေႃႈ ပဵၼ်ဢၼ်ၸိုဝ်ႈသဵင်လင်တီႈၼိုင်ႈၼႆႉၶႃႈၼေႃႈ။ ယဝ်ႉၵေႃႈ တေမီးႁၢင်ႈၽြႃးဝႆႉတၢင်းၼွၵ်ႈမၼ်းၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ဢူၺ်းၵေႃႉၶဝ် ၵေႃႉလႂ်ပႆႇယၢမ်ႈမႃးလႄႇမႃးႁွတ်ႈၼႆၵေႃႈ ဢွၼ်ၵၼ်မႃးလႄႇမႃးတူၺ်းမႃးဝႆႈတူၺ်းၼႆႉၶႃႈၼေႃႈ။ လႆႈဝႃႈ ၶိုၵ်ႉပဵၼ်ဢၼ်ၶႅမ်ႉတႄႉၼႆႉၶႃႈၼေႃႈ ပဵၼ်ဢၼ်ႁၢင်ႈလီတႄႉၼႆႉၶႃႈ။ ယဝ်ႉၵေႃႈ ႁဝ်းၶႃႈတေဢွၼ်ၵႂႃႇတူၺ်းတၢင်းၼႂ်းမၼ်းၼႆႉၶႃႈၼေႃႈ။ ၶႃႈတေဝႆႈၽြႃးတၢင်းၼႂ်းမၼ်းၼႆႉၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈၶဝ်ႈမႃးတၢင်းၼႂ်းမၼ်းၼႆႉၼႆႉၶႃႈၼေႃႈ ဢူၺ်းၵေႃႉၶဝ်တေလႆႈႁၼ်ႁၢင်ႈၽြႃးၸဝ်ႈၽြႃး သူယႂ်ႇယႂ်ႇၵိင်ႇဝႆႉၼႆႉၶႃႈၼေႃႈ။ ယဝ်ႉၵေႃႈ ပဵၼ်ဢၼ်ႁၢင်ႈလီဝႆႉၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈၶဝ်ႈမႃးလူႇမႃးဝႆႈယဝ်ႉၼႆႉ ပဵၼ်ဢၼ်ၸိုၼ်ႈသႂ်ၵတ်းယဵၼ်ၸႂ်ၼႃႇၼႆႉၶႃႈၼေႃႈ တီႈတၢင်းၼႂ်းၼႆႉၼႆႉၶႃႈ။ ယဝ်ႉၵေႃႈ ဢၼ်ၼႆႉသမ်ႉၼႆႉၶႃႈၼေႃႈ ပဵၼ်တီႈဢၼ်ၶႃႈလႆႈထၢႆႇၶႅပ်းႁၢင်ႈဝႆႉၼႆႉၶႃႈၼေႃႈ။ ၼႂ်းၶႅပ်းႁၢင်ႈမၼ်းတေပဵၼ်ၼႆဝႆႉၼႆႉၶႃႈ။ မႂ်ႇသုင်ၶႃႈၵေႃႈ မႂ်ႇသုင်ၶႃႈ ၶႃႈမႃးတူၺ်း ၵုင်းပၼ်ႇၼႆႉၶႃႈၼေႃႈ။ လႄႈၵေႃႈ ၶဝ်ၸိူဝ်းၵေႃႈ လႆႈပႆယၢမ်ႈႁၼ်ၵုင်းပၼ်ႇၼႆႉ ႁဝ်းၶႃႈမႃးတူၺ်းၸွမ်းၵၼ်ၼႆႉၶႃႈၼေႃႈ။ တီႈၼႆႈၶႃႈ လႆႈမႃးႁွတ်ႈထိုင်တီႈဝတ်ႉထႃႈမႆႉၼႆႉၶႃႈၼေႃႈ။ ၶႃႈမႃးတူၺ်းၸွမ်းၵၼ်ၼႆႉၶႃႈၼေႃႈ။ ၶႃႈ လုၵ်ႉတၢင်းၼိူဝ်မၼ်းသေ ပၼ်ႇလူင်းမႃးတၢင်းတႂ်ႈၼႆႉၼႆႉၶႃႈ ၵေႃႈၶႃႈ တေဝႃႈၶႅမ်ႉတႄႉၼႆႉၶႃႈၼေႃႈ။ ၶႃႈမႃးတူၺ်းၸွမ်းၵၼ်ၼႆႉၶႃႈ။ ၼႆႉ တီႈၼႆႈတေပဵၼ်ၼမ်ႉမၼ်းတူၵ်းမႃးၶိုၼ်းတၢင်းၼႆႉၼႆႉၶႃႈၼေႃႈ။ ဢေႃႈ ၼႆႉၶႃႈ ၼႆႉသမ်ႉတေပဵၼ်မေႃႇတိူဝ်ႇမၼ်းၼႆႉၶႃႈ။ ၵေႃႈၶဝ်တူၺ်းၵၼ်တၢင်းၼႆႉၼႆႉၶႃႈၼေႃႈ။ ၼႆႉပဵၼ်ဝႂ်ၽတ်ႉမၼ်းၶႃႈ။ ဢၼ်ၼႆႉၵေႃႈပဵၼ်ၵုင်းပၼ်ႇၼႆႉၶႃႈၼေႃႈ။ ပဵၼ်ၵုင်းပၼ်ႇဝတ်ႉထႃႈမႆႉၼႆႉၶႃႈ ၵေႃႈၶႃႈ ၵေႃႈၶႃႈၼေႃႈ။ ၵေႃႈၼႆႉတေပဵၼ်ၵုင်းမၼ်းၼႆႉၶႃႈၼေႃႈ။ ၼႆႉပိူၼ်ႈတေဢဝ်လဵၵ်းၶိုၼ်ႈမႆႉ ဢဝ်မႆႉႁဵတ်းမူတ်းၼႆႉၶႃႈၼေႃႈ။ ဝႃႈၶႅမ်ႉတႄႉၼႆႉၶႃႈ။ ၼႆႉၵေႃႈလႆႈဝႃႈၶႅမ်ႉယူႇၼႆႉၶႃႈ။ တီႈဝႃႈႁဝ်းၶႃႈမႃးၼႆႉၼႆႉၶႃႈ ၶႃႈၶိုၼ်းပႆမႃးၶိုၼ်းၼႆႉၼႆႉၶႃႈၼေႃႈ။ ၵေႃႈလႆႈဝႃႈမီးၼမ်ႉၸိုင် တၢင်းၵႂႃႇမၼ်းတေႁူၵ်းဢိတ်းၼိုင်ႈၼႆႉၶႃႈၼေႃႈ။ မၼ်းၸင်ႇဝႃႈ တီႈပေႃးမီးၵူၼ်းမႃးလႄႇၶႃႈၼႆႉ ႁူႉၶႃႈၼႃႇ။ ဢူဝ်ႈ တႄႉမီးၵုင်းတီႈပၼ်ႇၼႆႉ ပိူၼ်ႈတေလႆႈၼမ်ႉသိုဝ်ႉၼႆႉၶႃႈၵေႃႈႁႃႉ။ ၵေႃႈလႆႈဝႃႈ ၸိုဝ်ႈၸႂ်ႈမၼ်းၼႆႉၶႃႈၼႃႇ ဢဝ်ၼမ်ႉၽတ်ႉတၢင်းၼႂ်းၵေႃႈ ၵႂႃႇၶႃႈၼႃႇ။ ဢဝ်လႄႈ ဢၼ်ၼႆႉၵေႃႈ ႁဝ်းလႄႇမႃးလႄႇၼႆႉ မၼ်းၸင်ႇဝႃႈ ပိူၼ်ႈတေဝႃႈ ထၢမ်ဝႆႉၼႆႉ မၼ်းၸင်ႇ ပိူၼ်ႈတေႁဵတ်းဝႆႉ ႁၢင်ႈမိူၼ်ၵျွင်းၶႄႇၼၼ်ႉၶႃႈၼႃႇ။ ၼႆၵေႃႈ ၶဝ်တႄႉၵေႃႈ ဢမ်ႇႁူႉၼႆၶႃႈ ပိူၼ်ႈဝႃႈ တေၶူၵ်ႉဢိတ်းၼႆၶႃႈၼေႃႈ။ ၼႆလႄႈ မၼ်းၵေႃႈ တေမီးၵူၼ်းမႃးလႄႇ မႃးၶဝ်ႈတၢင်းၼႂ်းမၼ်းယူႇၼႆၶႃႈ။ ၵမ်းၼႆႉ ၶႃႈတေဢွၼ်ဢူၺ်းၵေႃႉၶဝ် ၶိုၼ်ႈဢဝ်တူၺ်း တီႈဢၼ်ၶဝ်ပႆၶဝ်ႈမႃး မိူဝ်ႈၵီႈၼၼ်ႉ ဢူၺ်းၵေႃႉၶဝ် တေလႆႈႁၼ်ယူႇၼႆၶႃႈၼေႃႈ ဝႃႈပဵၼ်ဢီႈသင်ၼႆၶႃႈၼေႃႈ။ မၼ်းၸိူင်ႉၼင်ႇပဵၼ်ႁၢင်ႈ ဢၼ်ဝႆႈၽတ်ႉလႄႈ တေမီးၵူၼ်းဝႆႉတၢင်းၼိူဝ်မၼ်းၼႆၶႃႈ။ ၶႃႈတေၼႄဢူၺ်းၵေႃႉၶဝ်ၼႆၶႃႈၼေႃႈ။ ဢၼ်ၼၼ်ႉၼႆၶႃႈၼေႃႈ၊ ဢၼ်ၼၼ်ႉၼႆၶႃႈၼေႃႈ၊ ၶႃႈတေၶိုၼ်ႈဢဝ်တၢင်းၼိူဝ် တူၺ်းတၢင်းၼိူဝ်မၼ်းၼႆၶႃႈ ဝႃႈမီးသင်လၢႆလၢႆၼႆၶႃႈၼေႃႈ။ ၶႃႈၶိုၼ်ႈတူၺ်းတၢင်းၼႂ်းမၼ်းၼႆၶႃႈ။ ဢၼ်ၼႆႉၵေႃႈ ႁဝ်းၶႃႈမႃးတၢင်းၼိူဝ်ၼႆႉၼႆၶႃႈၼေႃႈ။ ၶိုၼ်ႈၵႂႃႇၸွမ်းၶူဝ်လႄႈ ၶိုၼ်ႈၵႂႃႇဝႃႈ ႁိုဝ်ၵေႃႈ တေဢွၵ်ႇဢိတ်းၼိုင်ႈၼႆၶႃႈၼေႃႈ။ မၼ်းၸိူင်ႉၼင်ႇဝႃႈ လႅတ်ႇတေမႆႈၼၼ်ႉၶႃႈၼႃႇ၊ လႅတ်ႇႁၼ်မႆႈဢိတ်းၼိုင်ႈၼႆၶႃႈ။ ဢေႃႈ တီႈဝႃႈတၢင်းၼႆႉ ဝၼ်းယဝ်ႉၶႃႈ။ ဢူဝ်း ဢူၺ်း ၶႃႈ ဝႃႈတၢင်းၼႆႉ မၼ်းယဝ်ႉၼႆၶႃႈၼေႃႈ။ ဢူဝ်း ဢူဝ်း ၶွတ်ႇတူၺ်းလူး ၼႆၶိုၼ်းၼႆၶႃႈ။ ၶႅမ်ႉၼႃႇၼႆၶႃႈၼေႃႈ။ ၶႅမ်ႉၼႃႇၼႆၶႃႈ ဢူၺ်းၵေႃႉၶဝ်။ ၼႆႉ ဢူဝ်း ၵိၼ်ၶဝ်ႈဢၼ်ၼႆႉၵေႃႈ ႁဝ်းလႄႇ မိူဝ်ႈၵီႈၼၼ်ႉၼႆႉ ႁၼ်မူတ်းၼႆၶႃႈၼေႃႈ။ ႁၼ်မူတ်းၼႆၶႃႈ။ တူၺ်းၵွၼ်ႇ တူၺ်းၵွၼ်ႇၼႆၶႃႈၼေႃႈ။ ၼႆႉဝႃႈ တၢင်းၼၼ်ႉမူတ်းၼႆၶႃႈၼေႃႈ။ တီႈၼႆႈ ၶဝ်လႄႇ ဢၼ်ၼႆႉၵေႃႈ ၶဝ်မႃးတူၺ်းတၢင်းၼိူဝ်မၼ်းၼႆႉၶႃႈ။ ၶဝ်တေပိၼ်ႇၵႂႃႇၶိုၼ်းတၢင်းတႂ်ႈ ဝႃႈမၼ်းၸိူင်ႉႁိုဝ်လၢႆလၢႆၶႃႈၼေႃႈ။ တီႈၼႆႈၼႆႉၼႆၶႃႈၼေႃႈ၊ ၵူၼ်းတၢင်းတႂ်ႈမၼ်းၵေႃႈလႆႈၼႆၵေႃႈ ႁဝ်းၶႃႈႁၼ်မူတ်းၼႆၶႃႈၼေႃႈ။ လႆႈဝႃႈၶႅမ်ႉယူႇၼႆၶႃႈ ၵေႃႈလႆႈဝႃႈၶႅမ်ႉယူႇၼႆၶႃႈၼေႃႈ။ ၶိုဝ်းဢွၵ်ႇတႄႉလႄႈၼေႃႈ။ ဢိူဝ်ႈ ပေႃးလႅတ်ႇတူၼ်ႈမႆႉဢၼ်ၼႆႉၵေႃႈ ႁေႃႈ လႅတ်ႇတေမႆႈဢိတ်းၼိုင်ႈၼႆၶႃႈၼေႃႈ။ ဢိူဝ်ႈ ပေႃးႁဝ်းတီႈၼႆႈၵေႃႈ လႆႈဝႃႈၵတ်းယဵၼ်ယူႇၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၽႃႉၵေႃႈတေငိုပ်ႈဢိတ်းၼိုင်ႈၼႆၶႃႈ။ သင်ၸိူဝ်ႉဝႃႈ ဢူၺ်းၵေႃႉၶဝ် ၵဵပ်းၶလိပ်ႉတီႈၶႃႈဢွၼ်ႇၼႆႉၼႆၵေႃႈ ယႃႇလိုမ်းၽၢၵ်ႇၵူတ်းလၢႆႉ ၵူတ်းတိတ်းတၢမ်းဝႆႉပၼ်ၽွင်ႈၼႆၶႃႈ။ ႁဝ်းၶႃႈမႃးတူၺ်းၸွမ်းၵၼ်ၼႆၶႃႈၼေႃႈ ဝႃႈတၢင်းႁၢင်ႈလီမၼ်းမီးသင်လၢႆၼႆၶႃႈၼေႃႈ။ ၶႃႈမႃးတူၺ်းၸွမ်းၵၼ်ၼႆၶႃႈၼႃႈ။ ဢၼ်ၼႆႉသမ်ႉတေပဵၼ်လၢၼ်ႉၶႃႇၾေႇၼႆၶႃႈၼေႃႈ၊ တေမီးၵွၼ်းဢွၵ်ႇမႃးၼႆၶႃႈ။ ဢၼ်ၼႆႉၵေႃႈသမ်ႉတေပဵၼ်ၸွမ်းႁၢင်ႈၼမ်ႉတူၵ်းၼႆၶႃႈၼေႃႈ၊ တေမီးဝႂ်မႆႉၶဵဝ်ၶဵဝ် ၼမ်ႉဢွၼ်ႇလႆလူင်းမႃးၼႂ်းမၢၵ်ႇႁိၼ်ၼၼ်ႉၼႆၶႃႈၼေႃႈ။ တီႈၼႆႈၵေႃႈ လႆႈဝႃႈၶႅမ်ႉယူႇၼႆၶႃႈ။ ဢူၺ်းၵေႃႉၶဝ်ယဝ်ႉၵေႃႈ တေပဵၼ်ၵတ်းယဵၼ်ဝႆႉၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၵႂႃႇတၢင်းလႂ်ၵေႃႈ တေမီးႁၢင်ႈၸဝ်ႈၼၵႃးၼႆၶႃႈၼေႃႈ။ တီႈမိူင်းထႆးၼႆႉ ပိူၼ်ႈတေၵဵပ်းႁၢင်ႈၼၵႃးၼႆၶႃႈၼေႃႈ။ ယဝ်ႉၵေႃႈ ပိူၼ်ႈတေပူႇၸေႃႇၼၵႃးၼႆၶႃႈၼေႃႈ။ ၵေႃႈ ယိၼ်းလီယိၼ်းၸူမ်းၵူႈၵေႃႉၼႆၶႃႈ။